ၼႂ်းမိူင်းတႆးႁဝ်းၶႃႈ မၢင်ပိုၼ်ႉတီႈသမ်ႉ ၼၢင်းယိင်းၼုမ်ႇဢွၼ်ႇ ဢႃႇယုပႆႇထိုင် 18 ၺႃးလွၵ်ႇလႅၼ်ၵႂႃႇၶၢႆတူဝ် ၵႂႃႇႁဵတ်းၵၢၼ်ၼႂ်းႁၢၼ်ႉလဝ်ႈ KTV ၸိူဝ်းၼႆႉ။ ၵမ်ႈၽွင်ႈသမ်ႉ ႁဵတ်းၵၢၼ်ၼႂ်းႁၢၼ်ႉ KTV သေ လႆႈၵိၼ်ၸေး မိူၼ်ၼင်ႇ ယႃႈၶေး ႁႅပ်ႉပီႇဝေႃးတႃး ယႃႈမဝ်းၵမ် ၶိူင်ႈမိင်းမဝ်း ၸိူဝ်းၼႆႉၵေႃႈ ၵႃႈလႆႈၸၢမ်းတူၺ်း။ ယွၼ်ႉလွင်ႈၸိူဝ်းၼႆႉသေ ႁဵတ်းႁႂ်ႈၼၢင်းယိင်းဢွၼ်ႇၶဝ် လႆႈသုမ်းၽဝပၢၼ်သၢဝ် သုမ်းဢၼႃႇၵၢတ်ႈမိူဝ်းၼႃႈတင်းၼမ်။ ၼင်ႇႁိုဝ်လုၵ်ႈလၢၼ်ႁဝ်းၶႃႈ တေဢမ်ႇၺႃးလွၵ်ႇလႅၼ် ၵႂႃႇႁဵတ်းၵၢၼ်ၸွမ်းႁၢၼ်ႉလဝ်ႈ ႁၢၼ်ႉ KTV လႄႈ ႁူင်းမိပ်ႇၼူတ်ႈ ၸိူဝ်းၼႆႉၵေႃႈ ပုၼ်ႈၽွၼ်းမီးတီႈၽူႈယႂ်ႇၵူၼ်းလူင် လႄႈ ပေႃႈမႄႈလုၵ်ႈဢွၼ်ႇ။ ၸိူဝ်းပဵၼ်ပေႃႈမႄႈၵေႃႈ ထုၵ်ႇလီတူၺ်းထိုင်လုၵ်ႈလၢင်း ႁႂ်ႈလႆႈၵႂႃႇႁႃႁဵၼ်းၸွမ်းႁူင်းႁဵၼ်း။ ပေႃးတေႁဵတ်းၵၢၼ်ၵေႃႈ ပေႃႈမႄႈထုၵ်ႇလီတူၺ်းပၼ် ႁႃပၼ်ၼႃႈၵၢၼ် ဢၼ်လႅပ်ႈတေလွတ်ႈၽေးတႃႇၶဝ်။ ၸိူဝ်းပဵၼ်ၼၢင်းယိင်းၵူၼ်းၼုမ်ႇၵေႃႈ ယႃႇပေယုမ်ႇပိူၼ်ႈငၢႆႈ။ ၼႃႈၵၢၼ်ဢၼ်ၸဝ်ႈၵဝ်ႇတေၵႂႃႇႁဵတ်းၼၼ်ႉ ထုၵ်ႇလီၸွပ်ႇတူၺ်း ႁႂ်ႈႁူႉလွင်ႈတၢင်းလီလီ။ ၸိူင်ႉၼၼ် ၸင်ႇႁဝ်းၶႃႈတေဢဝ်တူဝ်လွတ်ႈလႆႈ ၽွင်းၺႃးလွၵ်ႇလႅၼ်ၵႂႃႇႁဵတ်းၵၢၼ်ၽိတ်းမၢႆမီႈၼႆၶႃႈဢေႃႈ။